ဢဝ်သတေႃးပူဝ်ႇရီႇမႃး ႁႃႉ လူင်းၵႂႃႇၶူဝ်ႈ ၶူဝ်ႈတႄႉၶႃႈၼႃႇ သတေႃးပူဝ်ႇရီႇၼေႃႈ ဢမ်ႇႁူႉတေႁဵတ်းသင်ၶႃႈၼႃႇ ၶႃႈဢမ်ႇႁူႉၼေႃႈ။ ၶႃႈၵေႃႈမႃးတူၺ်းမိူဝ်ႈလဵဝ်ၵွၼ်ႇ တင်းတႆးၵေႃႉၶဝ်ၼႆႉၶႃႈၼေႃႈ။ သတေႃးပူဝ်ႇရီႇၶူဝ်ႈ ပေႃးၶူဝ်ႈႁိုင်ၶႃႈၼႃႇ ၶူဝ်ႈၵမ်းၼႆႉၶႃႈၼေႃႈ။ ယဝ်ႉၵေႃႈဢဝ်ဢၢႆႉတိမ်း ယေႇၶေးၶႃႈၼႃႇ ဢဝ်မႃးသႂ်ႇၼႂ်းၶူၵ်ႉ ယဝ်ႉၵေႃႈတမ် တမ် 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 မူတ်းယဝ်ႉၶႃႈ။ ၼၼ်ႉ ဢဝ်မႆႉဢွၵ်ႇၶႃႈၼႃႇ။ လလၢႆးမူတ်းယဝ်ႉၶႃႈဝႃႈ။ တမ်ထႅင်ႈၵွၼ်ႇၶႃႈၼႃႇ ဢဝ်ဝႆႉၼၼ်ႉ လလၢႆးမၼ်းၵေႃႈ ပေႃးလလၢႆးၼေႃႈ။ တမ်ထႅင်ႈၵွၼ်ႇ ၼၼ်ႉ ဢဝ်မႃးသႂ်ႇၼႂ်းပိူင်ၶိုၼ်း တေႁဵတ်းၶိုၼ်းႁႃႉ ပိူၼ်ႈႁဵတ်းမႃး ဢမ်ႇၶႅမ်ႉမႃးတေႃႈ။ ႁူႉၶႃႈၼႃႇ မႃးတူၺ်းၸွမ်းၵၼ်ၶႃႈ။ ၼၼ်ႉ ပိၵ်ႉၽႃၼႆႉ တေသႂ်ႇတူႈယဵၼ်ၶိုၼ်းၼႃႇၶႃႈယဝ်ႉ။ ယဝ်ႉၵေႃႈ ဢဝ်သတေႃးပူဝ်ႇရီႇႁဝ်းမႃး လိုပ်ႈလူမ်းမၼ်းဢွၵ်ႇၶႃႈၼႃႇ။ ၼႃႈတေၵဵပ်းဝႆႉၵိၼ်ႁိုင်ၶႃႈယဝ်ႉ တူၺ်းတႄႉ။ ၼၼ်ႉ ၵေႃႈပဵၼ်ႁူးၵေႃႈမႃး တိုၵ်ႉၵွင်ၶႃႈၼႃႇ၊ ၼမ်ႉၵေႃႈၵွင် ဢီႈသင်ၵေႃႈၵွင်ၶႃႈၼေႃႈ။ ၼၼ်ႉ ယေႇၶေးမႃးၶိုၼ်းဢဝ်ဝႃႈ ဢမ်ႇတၼ်းၶႅင် ဢၢႆႉတိမ်းတီႈမၼ်းႁဵတ်းမိူဝ်ႈၵႆႈၼႃႇ။ ၼၼ်ႉ ဢဝ်မႃးသႂ်ႇၶိုၼ်းဢဝ်ဝႃႈ ဢမ်ႇႁူႉတေႁဵတ်းပိူဝ်ႈ ႁဵတ်းၵမ်းၼႆႉၼႃႇ။ ၵႆႉၼႆ ၵူၼ်းၵႂႃႇၵူၼ်းမႃးလႆႈၶႃႈၼႃႇ။ ဢဝ်မႃးဝႆႉၼႂ်းၵွၵ်း ဢၼ်ၼၼ်ႉ ၶႅင်ၶႃႈဝႃႈ။ ၵမ်းၼႆႉ ဢဝ်မႃးဢတ်းၶႃႈၼႃႇ ဢဝ်မႃးဢိတ်းၶႃႈၼႃႇ ႁႂ်ႈမၼ်းပဵၼ် မိူၼ်ၸိူင်ႉလူတ်ႉသွင်ႇၶႃႈၼေႃႈ ၼၼ်ႉၵေႃႈ မူႇလူတ်ႉသွင်ႇၼၼ်ႉၶႃႈၼႃႇ။ ယဝ်ႉၵေႃႈ ႁႃႉ ဢၼ်ၼၼ်ႉၵေႃႈ ဢဝ်မႃးၶိုၼ်းဝႃႈ ဢမ်ႇတၼ်းၶႅင်ယဝ်ႉ ၵမ်းၼႆႉ ဢၼ်ၵေႃႈပဵၼ်ႁူး ဢလူဝ်း ၵႆႉၼႃႇၼႃႇ ဢမ်ႇႁူႉတေႁဵတ်းပိူဝ်ႈသင်ၵေႃႈ ဢမ်ႇႁူႉ ၸဝ်ႈပဵၼ်ႁူးၼၼ်ႉ ၵွင်ႈၵွင်ႈမႃးၶႃႈၼႃႇ ဢမ်ႇၶိုတ်းၸႂ်။ ၸႂ်ႉႁၼ်တေႃႇပေႃးၸူပ်းၶႃႈၼႃႇ ၸဝ်ႈပဵၼ်ႁူးၼၼ်ႉၼေႃႈ။ ၵူၼ်းမီးၸဝ်ႈပဵၼ်ႁူးၼႆႉ မၼ်းယဝ်ႉၼေႃႈ ႁဵတ်းၽၵ်းဢီႈသင်ၵေႃႈယဝ်ႉၼႃႇ တူၺ်းၼႃႇ။ ၵူၼ်းၵႂႃႇၵူၼ်းမႃး ၼမ်ႉ တင်ႈၼမ်ႉလိူတ်ႇဝႆႉၶႃႈၼႃႇ ဢဝ်ဢီႈသင်ၵေႃႈဢမ်ႇႁူႉ ဢၼ် ဢဝ်ဢီႈသင်မႃးသႂ်ႇၵေႃႈဢမ်ႇႁူႉ။ မိူၼ်ၸိူင်ႉ ပိူၼ်ႈႁဵတ်းလူတ်ႉသွင်ႇၶႃႈယဝ်ႉၼေႃႈ သႃၶူးၼႆႉၶႃႈယဝ်ႉ။ လႄႈၵေႃႈ တူမ်ႈၶႃႈၼႃႇ တူမ်ႈ ၼၼ်ႉ တိုၵ်ႉၵွင်ယူႇ။ လူဝ်ႇၼမ်ႉၵေႃႈၵွင် ဢီႈသင်ၵေႃႈၵွင်ၼေႃႈ။ ၵဵပ်းပႆမူတ်းသႂ်ၵၼ်ၼေႃႈ။ ၼမ်ႉၵၢမ်ႈဢဝ်မႃးၶုတ်ႇ ၼၼ်ႉ မၼ်းတေၶုတ်ႇပိုတ်ႇ ၼၼ်ႉ တၼ်းၼိုင်ႈၶုတ်ႇဢဝ်ဝႃႈ ၵေႃႈမႆႈတႄႉ သႂ်ႇပဵၼ်ၵွၼ်ႈႁႂ်ႈၼၼ်ႉၼေႃႈဝႃႈ ၼၼ်ႉ ႁဵတ်းၼၼ်ၵေႃႈလႆႈယူႇၼႃႇ။ ၵူၺ်းၼႃႇ မၼ်းႁဵတ်းဢၼ် ႁဵတ်းယၢပ်ႇမၢင်တၢင်းတိၵ်းတိၵ်း ၼၼ်ႉ တၵ်ႉသတေႃးပူဝ်ႇရီႇသႂ်ႇ ဢၼ်တၵ်ႉၵေႃႈတၵ်ႉမႃး ၵွင်ႈၵေႃႈ ပေႃးၵူဝ်ပေႃးၵိူတ်ႇ ဢၼ်ဢဝ် လူတ်ႉသွင်ႇၶႃႈ လႄႈၵေႃႈၼူမ်း ၼမ်ႉၸဵမ်မၼ်း မိူၼ်လူတ်ႉသွင်ႇၶႃႈလႄႈ ဢၼ်ၼၼ်ႉၵေႃႈ မိူၼ်ၽႂ်ႁဝ်းၶႃႈလႄႈၼႃႇ တူၺ်းတႄႉ ၵူၼ်းၵႂႃႇၵူၼ်းမႃးၶႃႈၼႃႇ။ ၵေႃႈပႅၵ်ႇၸႂ်ၵွပ်ႈသင်လႄႈ ၶူဝ်ႈသတေႃးပူဝ်ႇရီႇၼႆႉၶႃႈၼႃႇ။ ဢၼ်ၼၼ်ႉၵေႃႈ တွင်ႈၶူဝ်ႈၶႃႈၼေႃႈ။ တႆးၵေႃႉၵေႃႈ လႆႈႁူႉဝိထီးၵၢၼ်ႁဵတ်းမၼ်းၼႆၶႃႈၼႃႇ ၵေႃႈၶွမ်းမႅၼ်ႉမႃးလႆႈၶႃႈ။ ၶႃႈၵေႃႈ ဢမ်ႇႁူႉတႄႉတႄႉၶႃႈၼႃႇ ဝႃႈပိူၼ်ႈတွင်ႈၶူဝ်ႈပၼ်ႁႃႉၼႆၼေႃႈ။ ၵေႃႈဢၼ်ၼႆႉၵေႃႈ မႃးလဝ်ႈသူႇၵၼ်ၾင်းၶႃႈၼႃႇ။ ၵေႃႈ ပိူဝ်ႈတႆးၵေႃႉၵေႃႈ လႆႈၵဵပ်းၶလိပ်ႉၸိူင်ႉၼႆ ဢမ်ႇၼၼ်ၵေႃႈ သျႄးပၼ်တႆးၵေႃႉတႆးသေလႆႈၶႃႈၼႃႇ။ ၵေႃႈပၼ်ဢဵၼ်ပၼ်ႁႅင်းၵၼ်ပႃးလႆႈၼႆၶႃႈၼႃႇ။ ၵေႃႈၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉၸွမ်းၶႃႈၼေႃႈ။ ပၼ်ႁႅင်းၸႂ်ပီႈၼွင်ႉတႆးႁဝ်းၼင်ႇၵၼ်ၼႆၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ မီးၸိူင်ႉၼႆၵူၺ်းၶႃႈၼႃႇ။ မႂ်ႇသုင်ၶႃႈ။